မႂ်ႇသုင်ၶႃႈ ပႃႈ ပႃႈ။ ၼႆႉမႃးယၢင်ႇ မႃးၼင်ႈလဵၼ်ႈ မႃးၼင်ႈလဵၼ်ႈၼႆႉၶႃႈ ၶႃႈ ၶႃႈ မႃးၼင်ႈ မႃးတူၺ်းသၢဝ် မႃးၶႃႈ ၶႃႈ တူၺ်းၶႃႈ တူၺ်းဝိဝ်း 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 တႃႇၵွင်ႈထၢႆႇဝိဝ်းလႄႈ ထၢႆႇဝိဝ်း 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 ၵႃႈၵေႃႈလၵ်ႉၵေႃႈလီ လၵ်ႉၵူၼ်းတႆးမိူၼ်ၵၼ်ၵေႃႈလီ။ ၶႃႈလႆႈထၢမ်တူၺ်းဢႃႈ။ မႃးၼင်ႈသမႃႇထိ မႃးဢွႆႇပႃၶႃႈ မႃးဢွႆႇဢႃႇႁၢၼ်ပႃ။ ဢွႆႇပႃၶႃႈ ဢွႆႇမူ။ ဢွႆႇပႃၶႃႈ။ ၵေႃႈဢွႆႇမူၼႆႉ ဢွႆႇပႃ။ မီးဢႃႇႁၢၼ်တႃၼေႃႈ မီးဢႃႇႁၢၼ်တႃၼေႃႈ။ ၼၼ်ႉလႄႈၶႃႈ။ ဢႃႇႁၢၼ်တႃ ဢႃႇႁၢၼ်တႃ ဢႃႇႁၢၼ်တႃ။ ၶႃႈလႆႈထၢမ်တူၺ်း ၵေႃႈၵူၼ်းထႆးၼႆႉၵူႈဢႃႈ။ ၶႃႈလႆႈထၢမ်တူၺ်းၶႃႈ။ ပေႃးပဵၼ်ၵႂၢမ်းတႆးၵေႃႈ ပဵၼ်ၽၵ်းမၢၵ်ႇတႃၼႆႉၶႃႈၼေႃႈ။ ၼႆႉ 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 ပႃ ပိူၼ်ႈႁွင်ႉဝႃႈပႃယၢင်ၵေႃႈ ပႃထွင်းၼႆႉၼေႃႈ ၵႂၢမ်းထႆးၵေႃႈ။ ပွႆႇ ပွႆႇ။ မၼ်းၵေႃႈ တူဝ်ယႂ်ႇႁႅင်းၶႃႈ မွၵ်ႈၼႆႉ။ ဢေႃႈ ယႂ်ႇ ယႂ်ႇပဵင်းတူဝ်ႁဝ်းဢႃႈ။ ၼၼ်ႉၵေႃႈ မီးယၢင်ႇႁဵတ်းဢႃႈ ၵေႃႈမႃးၼင်ႈဢဵၼ်ၼေႃႈ ၼင်ႈဢဵၼ်သပၢႆးသပၢႆး ၸူမ်းထမ်ႇမၸၢတ်ႈ ၵေႃႈတေမီးပႅပ်ႇၾရင်ႇ ပႃၼႃႇ ပႃပႅပ်ႇၾရင်ႇ လႄႈၵေႃႈ ပႃပႅပ်ႇၵူၼ်းတႆးၵေႃႈမီး ၵေႃႈယူႇၸွမ်းၼႆႉလႄႈ ယူႇၸွမ်းၼႆႉ။ ထိုင်မႄႈဝႃႈ ၵူၼ်းတီႈပဵၼ်မႄႈယိင်း လိုဝ်ဝႃႈ ၵူၼ်းတီႈႁၢင်ႈလီ ၸိူၵ်ႈႁဝ်း တႄႇဝႃႈ ၼူၵ်ႉၼူၵ်ႉပႃပႃၵေႃႈ ၸိူၵ်ႈႁဝ်းၶႃႈ။ ၵွပ်ႈဝႃႈ ၶႃႈႁဝ်းၵေႃႈ ပဵၼ်ၵူၼ်းလီ ၸႂ်လီ ပၼ်ဢႃႁၢၼ်ပႃၼႆႉၼႃႇၼေႃႈ။ ဢၼ်ၼႆႉၵေႃႈ ထၢမ်ဝႃႈ ႁဵတ်းတႄႉၵေႃႈ ႁဵတ်းတႄႉၶႃႈ။ ၼႆႉၶႃႈ ၼူၵ်ႉၵေႃႈ ၸိူၵ်ႈၶႃႈၼႃႇၶႃႈ။ သွင် ၼိုင်ႈ ဢႃႈ။ ၼႆႉ လႆႈထၢႆႇႁုပ်ႈ။ ဢဝ်မႂ်ႇ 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 ထၢႆႇႁုပ်ႈမႂ်ႇ ဢဝ်မႂ်ႇ ဢဝ်မႂ်ႇ။ လဵဝ်ၼႃႇ ၼိုင်ႈ သွင်။ မႂ်ႇသုင်ၶႃႈ မိူဝ်ႈၼႆႉၵေႃႈ တေမႃးသွၼ်လၢႆးမဵင်ႇၵၢမ်ႇၼႆႉၼေႃႈ။ ဢဝ်ထႃႈတီႈၼိုင်ႈ ဢႅၵ်ႉသျိၼ်ႇ။ ထႃႈတီႈသွင် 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 ထႃႈတီႈသၢမ် ထႃႈတီႈသၢမ် ထႃႈတီႈသၢမ်။ ဢေႃႈ ၼၼ်ႉၸႂ်ႈ ၼၼ်ႉၸႂ်ႈ။ ထႃႈတီႈသၢမ်ဝႃႈ ထႃႈယၢင်ႇလီဝႃႈ။ ဢဝ် ဢီႈသင် တၶိဝ် ဢီႈသင်။ ၸႂ်ႈယဝ်ႉ ႁဝ်းႁဵတ်းၸႂ်ႈဝႃႈ ႁဵတ်းဢဝ်ဝႆႉ ႁဵတ်းၼႆၼႃႇ ၸႂ်ႈ ၵမ်းႁႄႉႁႄႉၵေႃႈ ငေႃႈ မႃးမဵတ်ႉၼႆႉ။ ဢေႃႈ ဢေႃႈ။ ဢေႃႈ လၢႆးၼၼ်ႉ ရူတ်ႉၸၢတ်ႈမိူၼ်ၵၼ် ၸႂ်ႈယွႆႈ။